မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 25 9 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ၼႂ်းဝၼ်းၼိုင်ႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ တီႈၸႄႈဝဵင်းမိူင်းၵိုင် ၼႆၶႃႈၼေႃႈ။ တီႈၸႄႈဝဵင်းမိူင်းၵိုင် ဢၼ်တီႈ သႅင်ၵိုင်မိူင်း တီႈႁိူင်းယူႇဝၼ်းၼိုင်ႈ တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24 ၶႃႈတေမႃးတႅမ်ႈတၢင်ႇ ၽတ်းႁေႃးၼႄပီႈၼွင်ႉၶဝ်ၵႂႃႇဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ မႂ်ႇသုင်ၶႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၽူႈတႅမ်ႈပိုၼ်ၽႄႈ ၸိုဝ်ႈၾဵတ်ႉပုၵ်ႉဝႃႈ သႅင်ၵိုင်မိူင်း တီႈႁိူင်းယူႇဝၼ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ ၼႂ်းဝၼ်းထီႉ 24 9 လိူၼ် ပီ 2025 ၵၢင်ၸႂ်ၵူၼ်းမိူင်း ၵၢင်ၸႂ်ၵူၼ်းမိူင်း ၵူၼ်းပီႈၼွင်ႉမိူင်းၵိုင်ၶဝ် သူင်ႇမႃး ဢမ်ႇႁႂ်ႈဢဝ်မႃးၽၢၵ်ႇတွၼ်ႈထိုင်ပၼ် ၽၢၵ်ႇတွၼ်ႈထိုင်ဢၼ်ပႅၵ်ႇပိူင်ႈၵၼ် မိူဝ်ႈၼၼ်ႉလႄႈမိူဝ်ႈၼႆႉ ပိုၼ်ႉတီႈၵုမ်ပႃႇႁဵဝ်ႈ သၢမ်လေႃးလႄႈ ၼၢင်းဢူးပဵမ်ႇ မိူဝ်ႈတပ်ႉၸုမ်း 198 ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ႁဝ်းၶႃႈ မီးဝႆႉယူႇၼၼ်ႉတႄႉ ၽၢႆႇၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA ႁူမ်ႈသင်ႇၶႃႇလႄႈ ၽူႈယႂ်ႇၵူၼ်းလူင် ၸႄႈဝဵင်းမိူင်းၵိုင် ႁူမ်ႈၵၼ် လႆႈဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းလၢႆးႁဵတ်းလုၵ်ႈဢွၼ်ႇၼုမ်ႇ ၵႂႃႇၸွမ်းၽွၵ်ႈၵၼ် တီႈၶုမ်ပႃႇႁဵဝ်ႈ ၼၢင်းဢူးပဵမ်ႇလႄႈ သၢမ်လေႃး ဢၼ်ပဵၼ်သိုၵ်းပိုၼ်းၵိုၵ်းၽႅၼ်ႇလိၼ်ၸိုင်ႈတႆးႁဝ်းၼၼ်ႉယူႇယဝ်ႉ။ ၵမ်းၼႆႉတႄႉ တပ်ႉၸုမ်း 798 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ်ၶဝ်ႈၵုမ်းၵမ်ယူႇဝႆႉ ပိုၼ်ႉတီႈၼၼ်ႉတႄႉ ႁၢင်ႈလီထူၼ်ႈယဝ်ႉၶႃႈ။ လုၵ်ႈဢွၼ်ႇၵူၼ်းၼုမ်ႇၶဝ် ဢွၼ်ၵၼ်ၵႂႃႇၸွမ်းၽွၵ်ႈၵၼ်တီႈၼၼ်ႉ ၼမ်ထူၼ်ႈ ပေႃးတၢၼ်ႇဝႃႈ ပဵၼ်ႁူင်းပေႃႈမၢၵ်ႇလမ် မႄႈမၢၵ်ႇလမ်ယဝ်ႉ ဝႃႈၼႆ။ လိူဝ်သေၼၼ်ႉ ဢမ်ႇၵႃး ပၢႆပႃးၵူၼ်းသိုၵ်း SSPP/SSA ၶဝ် ဢွၼ်ႁဵတ်းၵွၼ်ႇၼႆယဝ်ႉ။ ပိူဝ်ႈတႃႇတေၵုမ်းထိင်းႁၵ်ႉသႃ ပိုၼ်ႉတီႈ ဢၼ်ႁၢင်ႈလီၵိုၵ်းပိုၼ်းၼၼ်ႉ ၵၢင်ၸႂ်ၵူၼ်းမိူင်း တုၵ်းယွၼ်းထိုင် ၽူႈယႂ်ႇၵူၼ်းလူင် ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ႁႂ်ႈလူလွမ်တူၺ်းထိုင်ပၼ်လႄႈ ႁၵ်ႉသႃပိုၼ်ႉတီႈ ဢၼ်ၵိုၵ်းပိုၼ်း ၸိုဝ်ႈသဵင်ယႂ်ႇ ၼႂ်းႁူမ်ႈၾႃႉၼၼ်ႉ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ႁူမ်ႈသင်ႇၶႃႇၸဝ်ႈလႄႈ ၽူႈယႂ်ႇၵူၼ်းလူင် ၼႂ်းၸႄႈဝဵင်းမိူင်းၵိုင် ထုၵ်ႇလီဢွၼ်ၵၼ်ၸတ်းၵၢၼ် ဢဝ်ပုၼ်ႈၽွၼ်းပၼ် ယူႇၶႃႈယဝ်ႉၼေႃႈ ယွၼ်းၽၢၵ်ႇထိုင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႅၼ်ႈတႄႉၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈမႅၼ်ႈတႄႉၶႃႈ။ ဢမ်ႇဝႃႈၼႂ်းၸႄႈဝဵင်းမိူင်းၵိုင် ႁိုဝ်လၢႆးၶႃႈၼႆ ဢၼ်တီႈသိုၵ်း SSPP ႁဝ်းၶႃႈထိုင်ၼၼ်ႉၼႆ လွင်ႈမိူၵ်ႈလိူင်ႇၼၢင်းယိင်း ၶုၼ်မၢႆဢွၼ်ႇၶဝ်ၸႃႉၵႂႃႇၸိူဝ်းၼႆႉ ပဵၼ်ဢၼ်လီၼွင်ႇတႃႇမႆႈၸႂ်တႄႉတႄႉၶႃႈၼႃႇ။ ပဵၼ်ဢၼ်လီၼွင်ႇတႃႇမႆႈၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈသင်လႄႈ လၢတ်ႈဝႃႈၼၼ်ၼႆၶႃႈၼေႃႈ။ ပေႃးလၢတ်ႈမႃးပႃးၸႄႈဝဵင်းမိူင်းၵိုင်ၵေႃႈ မိူၼ်ၸိူင်ႉၼင်ႇ ၸႄႈဝဵင်းလၢႆးၶႃႈၼႆႉၵေႃႈ ဢၼ်ပဵၼ်ၼႂ်းၼႃႈတီႈ SSPP ႁဝ်းၶဝ် ႁွတ်ႈထိုင်လႄႈ ၵႂႃႇငၢႆႈမႃးလူမ်ၼၼ်ႉၼႆ ဢၼ် SSPP ၵၢဝ်ႇၼႄဝႃႈ RCSS ပဵၼ်ၶီႈၶႃႈမၢၼ်ႈလႄႈ ၵႂႃႇလွတ်ႈလွတ်ႈလႅဝ်းလႅဝ်းလႆႈ ၼႂ်းမဵဝ်းၼႂ်းဝဵင်း ဢၼ်ဝႃႈၼၼ်ႉ မၼ်းၽိတ်းတီႈမၼ်း မၼ်းၽိတ်းၵေႃႉမၼ်းယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပဵၼ်ၵူၼ်းသိုၵ်း SSPP ႁဝ်းၶႃႈ ၶီႇၵႃးၶဝ်ႈဢွၵ်ႇ မိူၼ်ၸိူင်ႉၼင်ႇ ၼႂ်းမဵဝ်းၼႂ်းဝဵင်းၼၼ်ႉ ၵႂႃႇလႆႈၵူႈတီႈ။ ၵူၺ်းၵႃႈ လွင်ႈဢဝ်ႁူမ်ႇလူမ်ႈပၼ်ၵူၼ်းမိူင်း လွင်ႈတေထတ်းသၢင်လွင်ႈမိူၵ်ႈမႆႈ လႄႈ ႁဵတ်းႁႂ်ႈၸိုဝ်ႈသဵင်ၼၢင်းယိင်းတႆးႁဝ်းၶႃႈ တေဢမ်ႇလႆႈလူႉၼၼ်ႉၼႆ SSPP ႁဝ်းၶႃႈသမ်ႉ တိုၵ်ႉဢွၼ်ၵၼ် ၶတ်းၸႂ်ယႃႉၸိုဝ်ႈသဵင်ၼၢင်းယိင်းတႆးႁေ တႃႇတေၵပ်းသိုပ်ႇႁႂ်ႈၼၢင်းယိင်းတႆးႁဝ်း မီးငိုၼ်းၸႂ်ႉတႃႇၸႂ်ႉၼႂ်းၸၢတ်ႈပၢၼ် ဢၼ်ဢမ်ႇမီးၵႃႈၶၼ်ၼၼ်ႉၼႆ မၼ်းတိုၵ်ႉပဵၼ်မႃးၸိူင်ႉၼႆလႄႈ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ၼွင်ႇတႃႇမႆႈၸႂ်ၸွမ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတႄႉတႄႉၶႃႈ။ ပဵၼ်ဢၼ်ၼွင်ႇတႃႇမႆႈၸႂ်ၸွမ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ် မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉၵေႃႈ ၼၢင်းယိင်းႁုၼ်ႈမႂ်ႇ ဢသၢၵ်ႈ 13 14 15 16 ၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈၸွမ်းၵႂၢမ်းဢၼ်ပဵၼ်တႄႉမီးတႄႉ ဢၼ်ပဵၼ်လုၵ်ႈယိင်းၼၢင်းသၢဝ်ၼၼ်ႉၵေႃႈ တေၶႂ်ႈဝႃႈယၢပ်ႇသွၼ်ယၢပ်ႇမႃး ၵူႈမိုဝ်ႉၵူႈဝၼ်း။ ၵွပ်ႈၼၼ်လႄႈ ၶႃႈႁဝ်းမႆႈၸႂ်ၸွမ်း ပုၼ်ႈတႃႇလုၵ်ႈယိင်းၼၢင်းသၢဝ် ဢၼ်တီႈပေႃႈမႄႈသင်ႇသွၼ်ဢမ်ႇလႆႈလႄႈ တေပဵၼ်ၼၢင်းမၢမ်ႇလိူဝ်ႁိုဝ် ၼၢင်းဢၼ်ပိူၼ်ႈဝႃႈ ၼၢင်းမႄႈမွၵ်ႇယႃႈၼၼ်ႉ ၵႂႃႇသုမ်းၸၢတ်ႈပၢၼ်သေ ၵမ်းလိုၼ်းသုတ်းမႃး တေလႆႈလၢၼ်ဢွၼ်ႇ ဢၼ်ဢမ်ႇမီးပေႃႈၼၼ်ႉ မႃးၽၢၵ်ႇဝႆႉပၼ်ပေႃႈမႄႈပီႈၼွင်ႉသေ တေႁဵတ်းႁႂ်ႈတၢင်းတုၵ်ႉၶလႄႈ ၸိုဝ်ႈသဵင်တႆးႁဝ်းၶႃႈၼၼ်ႉ လူႉၵႂႃႇထႅင်ႈ။ ဢၼ်ၼႆႉၵေႃႈ တုၵ်းယွၼ်းထိုင် ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ႁဝ်းၶႃႈ ၸွႆႈထႅမ်တူၺ်းထိုင်ပၼ် လွင်ႈယိၼ်ႇငႄႈ လွင်ႈတေႁဵတ်းႁႂ်ႈၵူၼ်းမိူင်းယိၼ်ႇငႄႈလႄႈ မီးသီးၵၢၼ်ပၵ်းပိူင်ၼၼ်ႉ ဢိတ်းၼိုင်ႈၼႆၶႃႈၼေႃႈ။ ယႃႇပေႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉ ၼၢင်းယိင်းတႆးႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းဢိူင်ႇ ၼႂ်းပွၵ်ႉ ၼႂ်းယွမ်ႇလႄႈ ၼႂ်းမုၵ်ႉၸုမ်းႁိုဝ် ဢမ်ႇဝႃႈၸႃႉၵႂႃႇၸိူဝ်းၼႆႉ လီလႆႈမီးဢမိင်ႉတၢင်ႇလူင် လွင်ႈတၢင်းမိူၵ်ႈၵႅၵ်ႉ လွင်ႈဢၼ်မႃးဢွၼ်ႁဵတ်း လွင်ႈတၢင်းသုၵ်ႉသၵ်ႉ ဢူၼ်ဢၢၼ်မေႃးမႄး ၵဝ်းၵၼ်ယူႇၸိူင်ႉၼႆၼၼ်ႉၼႆ ၶႃႈႁဝ်းဝူၼ်ႉဝႃႈ မၼ်းတေပဵၼ် ၸူဝ်ႈၸၢတ်ႈပၢၼ်တႆးႁဝ်းၶႃႈ ဢမ်ႇၶိုၼ်ႈယႂ်ႇလႄႈ တေလႆႈတူၵ်းတႅမ်ႇၵႂႃႇထႅင်ႈၵူၺ်းႁိုဝ်ၼႆၼၼ်ႉ ဝူၼ်ႉတူၺ်းလီလီၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၵႂၢမ်းငဝ်းလၢႆး ဢၼ်ပဵၼ်ယူႇၼႂ်းၸႄႈဝဵင်းမိူင်းၵိုင်လၢႆးၶႃႈ ဢၼ်တီႈၸုမ်းသိုၵ်းၶူဝ်းၶဵဝ် SSPP ႁဝ်းၶႃႈ ထိုင်လႄႈ ဢဝ်ဢုပ်ႉပိူင်ႇယူႇၼၼ်ႉၼႆ ၵမ်ႈပႃႈၼမ် လုၵ်ႈဢွၼ်ႇယိင်း ဢသၢၵ်ႈ 13 ထိုင် 18 သၢဝ်းလူင်းမႃးၼႆႉ တေဢမ်ႇမီးသၢဝ်ယဝ်ႉၶႃႈ၊ တေပဵၼ်မႄႈႁၢင်ႉလႄႈ တေပဵၼ်ၼၢင်းယိင်း ဢၼ်ၸႂ်တႅၵ်ႇၵမ်ႈပႃႈၼမ်ၼႆ။ ဢၼ်ၼႆႉ ၶႂ်ႈၽၢၵ်ႇထိုင်ၵူၼ်းလူင် ၼႂ်းမုၵ်ႉၸုမ်း SSPP ၶႃႈ ဢိတ်းၼိုင်ႈၶႃႈ။ ဢၼ်ၼႆႉတႄႉ မၼ်းပေႃးပဵၼ်ၸီးၵၢၼ်မိူင်းပိူၼ်ႈတႄႉ ပေႃးဢသၢၵ်ႈပႆႇထိုင် 18 ပေႃးၼႆၸိုင် ဢၼ်ၼၼ်ႉ ၽႂ်ၵႂႃႇႁဵတ်း ၽႂ်ၵႂႃႇလူလၢႆၵေႃႈ တိုၼ်းပဵၼ်ၽူႈၽိတ်းၵမ်းသိုဝ်ႈၼႆ။ ၵူၺ်းၵႃႈ ဢၼ်ႁဝ်းၶႃႈလႆႈလၢတ်ႈၵႂႃႇၸိူဝ်းၼႆႉၼႆႉ တေၵၢဝ်ႇၼႄၽၢႆႇၵူၼ်းၸၢႆးလၢႆလၢႆၵေႃႈဢမ်ႇၸႂ်ႈ၊ ၵူၺ်းၵႃႈ တေၵၢဝ်ႇၼႄၽၢႆႇၽူႈယိင်းလၢႆလၢႆၵေႃႈဢမ်ႇၸႂ်ႈ။ မၼ်းယူႇတီႈၽူႈယႂ်ႇၵူၼ်းလူင် ဢုပ်ႉပိူင်ႇၼႃႈတီႈၸႄႈဝဵင်းၼၼ်ႉ ပွႆႇပႃႇလႃႉလိူင်ႇၼႃႇဢႃႇလႃႇလႄႈ ပဵၼ်မႃးၶႃႈယဝ်ႉၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းပႃးၸဝ်ႈၸႄႈဝဵင်းမၼ်း ဢွၼ်ႁဵတ်းၶႃႈ၊ မၼ်းပႃးငဝ်ႈမုၵ်ႉၸုမ်းမၼ်း ဢွၼ်ႁဵတ်းၶႃႈ၊ ၸင်ႇလႆႈပဵၼ်မႃးၸိူင်ႉၼႆ။ ယႃႇပေလၢတ်ႈဝႃႈ ၵဝ်ၶႃႈၼႆႉမေႃသေႇ၊ ၵူၺ်းၵႃႈ လွင်ႈတႄႉၼၼ်ႉ သူဢမ်ႇႁတ်းလၢတ်ႈ။ ၵူၺ်းၵႃႈ ပေႃးဝႃႈၵူၼ်းမိူင်းလၢတ်ႈဢွၵ်ႇမႃးဢိတ်းၼိုင်ႈ ပေႃးၼႆၸိုင် သူထၢင်ႇဝႃႈ ပဵၼ်ၵူၼ်းသူင်ႇၶၢဝ်ႇပၼ်ဢၢႆႈဝၼ်းဢိူဝ်ႈၼႆ ဢဝ်တၢင်းၽိတ်းယႂ်ႇယႂ်ႇၼမ်ၼမ် ဢၼ်ဝႃႈၼၼ်ႉ မၼ်းပဵၼ်ၵူၼ်းၼႂ်းမုၵ်ႉၸုမ်း ဢၼ်ၵဝ်ၶႃႈမိုတ်ႈၵိုဝ်းလႄႈ ၸမ်ၸႂ်ၼၼ်ႉၵူၺ်း။ ဢၼ်သူၸဝ်ႈၶႂ်ႈႁူႉတီႈပွင်ႇမၼ်းၵေႃႈ ပေႃးပဵၼ်ၵူၼ်းမိူင်းၼႆ ဢၼ်ပေႃးႁၼ်သူၸဝ်ႈ ပေႃးၼႆၸိုင် ဢၼ်တေထွမ်ႇၶၢဝ်ႇၵဝ်ၶႃႈၵူၺ်းၵေႃႈ ၶဝ်တိုၼ်းဢမ်ႇႁတ်းယဝ်ႉ။ ယႃႇပေဝႃႈ ၶဝ်တေသူင်ႇၶၢဝ်ႇပၼ်ၶႃႈၸၢႆးဝၼ်းလႃႈၼႃႇ။ ဢၼ်ၼႆႉၵေႃႈ သူၶႂ်ႈႁူႉတီႈပွင်ႇမၼ်းၼႆ သုၼ်ၵႂႃႇယၵ်ႉတူၺ်းဢႅပ်ႇၸမ်သေ ၸင်ႇၵွႆႈမႃးထၢမ် ၸႃႉဢၼ်ဝႃႈ သူင်ႇၶၢဝ်ႇပၼ်မႂ်းႁႃႉ၊ ပဵၼ်ၵူၼ်းသူင်ႇၶၢဝ်ႇပၼ်မႂ်းႁႃႉ၊ ၶဝ်မႂ်းလႆႈၸၢႆႇငိုၼ်းၶဝ်ၵႃႈ။ ၵဝ်ၶႃႈဢမ်ႇမီးၼမ်ႉၸႂ်တႃႇတေၸၢႆႇငိုၼ်းပၼ်ၶဝ်ၶႃႈလူး။ ငိုၼ်းၵႃႈတေၵိၼ်ၵဝ်ၶႃႈၵူၺ်းၵေႃႈ ပေႃးတေဢမ်ႇပေႃး တႃႇတေသူင်ႇပၼ်ငိုၼ်းၵေႃႉၼၼ်ႉ ၸၢင်ႈသိုဝ်ႉဢဝ်ၶၢဝ်ႇၵေႃႉၼၼ်ႉ ၵဝ်ၶႃႈဢမ်ႇမီးၶႃႈ တေလၢတ်ႈၼႄႁေၼႃႇ။ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ပိူဝ်ႈဝႃႈမၼ်းပဵၼ်ၵၢင်ၸႂ်ၵေႃႉႁၵ်ႉ ၸိူဝ်ႉၸၢတ်ႈၸႅတ်ႈၸၢင်ႇၵေႃႉၼိုင်ႈႁေ ဢၼ်ယၢမ်ႈထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆမႃး ပီယၢဝ်းၶၢဝ်းႁိုင် တေႃႇမႃးထိုင်ၵဝ်ၶႃႈ ပေႃးထဝ်ႈတၢၼ်ႇၼႆႉယဝ်ႉၼႆ ပႆႇမီးလွင်ႈလူတ်းယွမ်း လွင်ႈၶီႇၼဵၵ်းတဵၵ်းတဵင်လႄႈ ထၢင်ႇလဵၵ်ႉၵၼ်ၼၼ်ႉ မၼ်းပႆႇၵိုတ်းတိုဝ်ႉလႄႈ ၵဝ်ၶႃႈၸင်ႇလႆႈပွႆႇပႅတ်ႈတၢင်းဢၼ်ၵူဝ်ႁေၼၼ်ႉသေ ဢွၵ်ႇမႃးၼင်ႈသေလၢတ်ႈ ၼင်ႇႁိုဝ်ၵူၼ်းမိူင်းပေႃးတေလႆႈႁူႉၸွမ်းၼင်ႇဢၼ်ပိူင်ပဵၼ်တႄႉမီးတႄႉၼၼ်ႉၼႆ။ ၼႂ်းၶၢဝ်းယၢမ်းၼႆႉ ႁဝ်းၶႃႈလီၶတ်းၸႂ်ႁႃႉ ဢမ်ႇလီၶတ်းၸႂ်ၼႆ သူၸဝ်ႈၶိုၼ်းဝူၼ်ႉတူၺ်းၶႃႈၼႃႇ၊ သူၸဝ်ႈၶိုၼ်းဝူၼ်ႉတူၺ်းၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းဝႃႈ ၼႃႈတီႈ RCSS ၼၼ်ႉ ၵုမ်းၵမ်ၼႆႉ ပဵၼ်ၸိူင်ႉၼၼ် ပဵၼ်ၸိူင်ႉၼႆ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇ ပဵၼ်ၸိူင်ႉႁိုဝ်၊ ဢၼ်သူၸဝ်ႈထူဝ်းသိုၵ်းလူင်းမႃးထိုင် မိူင်းတႆးပွတ်းၸၢၼ်းၼႆႉ ပဵၼ်ၸိူင်ႉႁိုဝ်ၼႆ တူၺ်းဢဝ်ၵႃႈၼၼ်ႉၵူၺ်းၵေႃႈ ႁူႉယဝ်ႉၶႃႈ။ ၼႃႇ။ တူၺ်းဢဝ်ၵႄႈၼၼ်ႉၵူၺ်းၵေႃႈ ႁူႉယဝ်ႉၶႃႈ။ ဢမ်ႇလူဝ်ႇလႆႈဝႃႈ RCSS ၼၼ်ႉပဵၼ်ၶီႈၶႃႈမၢၼ်ႈ ၼႃႇ ဢမ်ႇလူဝ်ႇလႆႈလၢတ်ႈယဝ်ႉ။ ဢမ်ႇလူဝ်ႇလႆႈလၢတ်ႈဝႃႈ RCSS ပဵၼ်ၶီႈၶႃႈမၢၼ်ႈ။ ၽႂ်ပဵၼ်ၶီႈၶႃႈဝႃႉ ၽႂ်ပဵၼ်ၶီႈၶႃႈမၢၼ်ႈ ပီႈၵႅၼ်ႇလီသၢၼ်ႇသႃႇ ဢၼ်လၢတ်ႈၵႂၢမ်းဢွၵ်ႇမႃးဝႃႈ ၸုမ်းၼၼ်ႉပဵၼ်ၼႆ ၸုမ်းၼၼ်ႉပဵၼ်ၼႆဝႃႈ ၸုမ်းတူဝ်ၸဝ်ႈၵဝ်ႇၼႆႉ ပဵၼ်ၶီႈၶႃႈပိူၼ်ႈတင်းပိုၵ်း ယွမ်းႁဵတ်းသိုၵ်းတႃႇတေပဵၼ်ၶီႈၶႃႈပိူၼ်ႈ ႁဵတ်းပိူၼ်ႈသင်ႇႁူဝ်ၸီႉသင်ႇႁႂ်ႈၵႂႃႇပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး တူဝ်ၸဝ်ႈၵဝ်ႇၼၼ်ႉၵူၺ်း။ မၼ်းပဵၼ်မႃးၸိူင်ႉၼႆယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ ဢၵျၢင်ႉတႆးတႄႉ တေပႅတ်ႈလၢႆၵႂႃႇ မိူၼ်ၸိူင်ႉၼင်ႇ ၸုမ်းသူၼၼ်ႉၼႆ ၶႃႈဝူၼ်ႉဝႃႈ ၸၢတ်ႈပၢၼ်တႆးႁဝ်းၶႃႈၼႆႉ ယႃႇပေမီးႁေယဝ်ႉလႃႈ ၼႃႇ ယႃႇပေမီးႁေယဝ်ႉၶႃႈလႃႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၼႆႉ ဢမ်ႇၸႂ်ႈဝႃႈ ၵူၼ်းႁူႉၵူၼ်းတၢတ်ႈ ၵူၺ်းၵႃႈ ၶႃႈႁဝ်းၵႆႉပဵၼ်ၵူၼ်းႁတ်းလၢတ်ႈ ဢၼ်ၸိုဝ်ႈၸႂ်ႈ ဢၼ်မၢၼ်ႇမႅၼ်ႈ ၵႃႈၼၼ်ႉၵူၺ်း ၼႃႇ။ သူၸဝ်ႈၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ ဢၼ်သူၵႂႃႇပၼ်သပွတ်ႉတြႃး ၸိူင်ႉၼၼ်ၸိူင်ႉၼၼ် တီႈၼၼ်ႈတီႈၼႆႈၼႆႉ ၵမ်းလိုၼ်းသုတ်းမႃး ဢၼ်သူတၢင်ႇလူင်းၼိူဝ်ၶၢဝ်ႇ ၼိူဝ်ၽဵတ်ႉ ၼိူဝ်ဢွၼ်ႇလၢႆးၸိူဝ်းၼႆႉ မၼ်းပဵၼ်ၵၢၼ်လွၵ်ႇလႅၼ် မၼ်းပဵၼ်ၵၢၼ်ပႅတ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸုမ်းသင်ႇၶႃႇၸဝ်ႈၶဝ် ၸိူဝ်းၼၼ်ႉၵူၺ်း။ ႁဵတ်းၸိူင်ႉၼႆလႄႈ ၵဝ်ၶႃႈၼၼ်ႉ ပဵၼ်ၸႂ်ဢမ်ႇလီလႄႈ လႆႈဢွၵ်ႇမႃးပၼ်ၽၢင်ႉတိူၼ်းသူၸဝ်ႈ ပၢမ်ႉသူၸဝ်ႈယူႇတႃႇသေႇ။ ၵူၺ်းၵႃႈ သူၸဝ်ႈသမ်ႉဢမ်ႇမေႃဝူၼ်ႉ ဢမ်ႇမေႃၸဵၼ်းၸႃး လႄႈသမ်ႉတဵၵ်းဝႃႈ ၵဝ်ၶႃႈၸၢႆးဝၼ်း သႄႉၼႄးလႄႈ ဝႃႈလႃႇသူယူႇၵူႈဝၼ်းၼၼ်ႉၼႆ မၼ်းဢမ်ႇမီးလွင်ႈမူၼ်ႉမႄးလႄႈ ပၢႆးဝူၼ်ႉဢွၵ်းဢေႃၸၢၼ်းၼႆ သူၵေႃႈတေၵဵပ်းဝႆႉၼႂ်းတူဝ်သူဝႆႉၼၼ်ႉၶႃႈၼႃႇၼေႃႈ။ သင်ဝႃႈႁိုဝ် ဢၼ်ၼႆႉၵေႃႈ ပဵၼ်လွင်ႈတၢင်းၶၢဝ်ႇ ဢၼ်ၼႂ်းၸႄႈဝဵင်းမိူင်းၵိုင်လႆႈၶႃႈ။ ပဵၼ်ၶၢဝ်ႇၼႂ်းၸႄႈဝဵင်းမိူင်းၵိုင်လႆႈၶႃႈၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ သိုပ်ႇမႃးထႅင်ႈၶၢဝ်ႇ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24၊ 9 လိူၼ် ပီ 2025။ ဢၼ်ၼႆႉၵေႃႈပဵၼ် တေပဵၼ်ၶၢဝ်ႇလီ ဢၼ်ပဵၼ်ၶိုၼ်ႈၸိုဝ်ႈဝႃႈ ပဵၼ်ပီႈၼွင်ႉတႆးၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇလီ တွၼ်ႈတႃႇပီႈၼွင်ႉတႆး ဢၼ်လႆႈတိုၵ်းတေႃးၽူႈၶဵၼ်လႄႈ ဢွင်ႇပေႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 24၊ 9 လိူၼ် ပီ 2025 ၼၼ်ႉၼႆၶႃႈၼေႃႈ။ SNA လႄႈ KIA PDF ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၼႃးမႆႇ ၸႄႈဝဵင်းႁူမ်ႈမၢၵ်ႇလၢင်း။ SNA တီႉၺွပ်းလႆႈ တူဝ်လိပ်းၶၢင် KIA PDF တင်းၼမ်။ ဝၼ်းထီႉ 24၊ 9 လိူၼ် ပီ 2025 သိုဝ်ႇထိူၼ်ႇ။ ဝၼ်းထီႉ 23၊ 9 လိူၼ် ပီ 2025 မိူဝ်ႈဝႃးၼၼ်ႉ မိူဝ်ႈဝႃးၼၼ်ႉၵေႃႈ တပ်ႉသိုၵ်းၸိူဝ်ႉၸၢတ်ႈတႆး တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA လႄႈ တပ်ႉသိုၵ်းၶၢင် KIA PDF ပဵၼ်ပၢင်တိုၵ်းၵၼ် တီႈဝၢၼ်ႈၼႃးမႆႇလႄႈ ၼွင်ပူႇဢွင်ႇ သၢမ်မျႃႉ ၸႄႈဝဵင်းႁူမ်ႈမၢၵ်ႇလၢင်း ၼႃႈလိၼ်တိူင်းၸႄႈၵႅင်းပွတ်းၼိူဝ် လႆႈႁူႉၼင်ႇၼႆ။ ဝၢၼ်ႈၼႃးမႆႇၼႆႉ မီးႁိမ်းဝၢၼ်ႈၼွင်ပူႇဢွင်ႇသေ မီးႁိမ်းၽင်ႇမႄႈၼမ်ႉဢူႇလူႇ မီးၸိူဝ်ႉၸၢတ်ႈ မီးၸိူဝ်ႉၶိူဝ်းတႆးလႅင် ယူႇသဝ်းဝႆႉတင်းၼမ်။ ဝၢၼ်ႈၼႆႉ တပ်ႉသိုၵ်းပွင်းၸု KIA PDF လႄႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉ ၵေႃႉၶိုင်ႈၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ ဝၢၼ်ႈလႃႉၸိၼ်ႇၵုင်း ဢၼ်မီးႁိမ်းဝၢၼ်ႈၼႃးမႆႇၼၼ်ႉၵေႃႈ တပ်ႉႁူမ်ႇလူမ်ႈ တပ်ႉႁူမ်ႈပွင်း KIA PDF လေႃႇတိုၵ်းတပ်ႉသိုၵ်းတႆးလႅင် SNA ဝႆႉထႅင်ႈယူႇသေ တင်းသွင်ဝၢၼ်ႈ ယွၼ်ႉပၢင်တိုၵ်းလႄႈ ၵူၼ်းမိူင်းလႆႈဢွၼ်ၵၼ်ၶၢႆႉပၢႆႈၽေးပၢင်တိုၵ်းဝႆႉၵႂႃႇ ဝႃႈ ၵႂႃႇႁႃသွၼ်ႈ ယူႇၸွမ်းဢွင်ႈတီႈလွတ်ႈၽေးဝႆႉ လႆႈႁူႉမီးၼင်ႇၼႆ။ ၼႂ်းပၢင်တိုၵ်းၼၼ်ႉ လႅင်ႈၶၢဝ်ႇၼႃႈသိုၵ်းၶွင် တပ်ႉသိုၵ်းၸိုင်ႈတႆး တပ်ႉသိုၵ်းတႆးလႅင် SNA ဢွၵ်ႇဝႆႉဝႃႈ တီႉၺွပ်းလႆႈၵူၼ်းသိုၵ်းၶၢင် KIA လႄႈ PDF ၸမ် 20 ၵေႃႉ ဝႃႈၼႆ။ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA ၶဝ်ၼႆႉ ၶတ်းၸႂ်ဢဝ်ၵွင်ႈၵၢင်ႇ ၵမ်ႉၸွႆႈထႅမ်ပၼ် PDF ၼႂ်းပိုၼ်ႉတီႈသေ ၶိုင်ဢၼ်တေၶႂ်ႈႁုပ်ႈသိမ်းဢဝ်ပႃး ဝဵင်းႁူမ်ႈမၢၵ်ႇလၢင်းၼၼ်ႉထႅင်ႈ လႆႈႁူႉၼင်ႇၼႆ။ ၽႅၼ်ၵၢၼ်တႃႇ KIA ၼႆႉၼႆ ဢဝ် PDF ၼႂ်းပိုၼ်ႉတီႈ ပဵၼ်ၶိူင်ႈမိုဝ်းသေ တေယိုတ်းသိမ်းဢဝ်လႆႈ ဝဵင်းႁူမ်ႈမၢၵ်ႇလၢင်းၼၼ်ႉ သိုၵ်းၶၢင် KIA ဢွၼ်ႁူဝ် PDF ၼႂ်းပိုၼ်ႉတီႈၶဝ်သေ လုၵ်ႉတၢင်းၸႄႈဝဵင်းသူၺ်ႇပီႇဢေႇ လုၵ်ႉတၢင်းၽၢႆႇဝၢၼ်ႈၼွင်ပူႇဢွင်ႇၸၢမ်ႇမျႃႉ ဝဵင်းတူပ်းမိုဝ်း ၵၢတ်ႇသႃႇမိင်းတႃႇ ၸွမ်းႁိမ်းႁွမ်းၸိူဝ်းၼႆႉသေ ထူဝ်းသိုၵ်းသေ မႃးလေႃႇတိုၵ်းၼႆယဝ်ႉ။ ဝဵင်းဢၼ်မီးႁိမ်းႁွမ်း ဝဵင်းႁူမ်ႈမၢၵ်ႇလၢင်း ဢၼ်ပဵၼ်ဝဵင်းဝၢၼ်ႈမွၵ်ႇၼၼ်ႉၵေႃႈ ထုၵ်ႇသိုၵ်းၶၢင် KIA ဢွၼ်ႁူဝ်ၸုမ်း PDF တိုၵ်းသိမ်းဢဝ်လႆႈ မိူဝ်ႈၼႂ်းဝၼ်းထီႉ 29 လိူၼ် ပီ 2025 ၼၼ်ႉ တင်းမူတ်းယဝ်ႉ ဝႃႈၼႆ။ ယွၼ်ႉၼၼ်လႄႈ သင်ဝႃႈ သိုၵ်းၶၢင် KIA PDF ၶဝ်တိုၵ်းသိမ်းဢဝ်လႆႈ ဝဵင်းဝၢၼ်ႈမွၵ်ႇလႄႈ ဝဵင်းႁူမ်ႈမၢၵ်ႇလၢင်းၼၼ်ႉ တဵမ်ထူၼ်ႈၼႆၸိုင် ၶၢင် KIA ၶဝ်တေၸၢင်ႈၵုမ်းၵမ်လႆႈ တိူင်းၸႄႈၵႅင်းပွတ်းၵၢင် တေႃႇထိုင်ပွတ်းၼိူဝ် သေဢမ်ႇၵႃး တေၸၢင်ႈၵုမ်းၵမ်လႆႈပႃးထႅင်ႈ တေႃႇထိုင်လႅၼ်လိၼ်ဢိၼ်းတီးယႃး မိူင်းမၢၼ်ႈၼၼ်ႉ လႆႈတင်းမူတ်းသေ တေၸၢင်ႈၵွင်ႉသၢၼ်လႆႈပႃး ပိုၼ်ႉတီႈမိူင်းၶျၢင်း မိူင်းယၶႅင်ႇ မိူင်းမၢၼ်ႈပွတ်းၵၢင် ၸိူဝ်းၼႆႉၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ။ တႃႇတေပဵၼ်မႃးၼၼ်ႉ မၼ်းပဵၼ်မႃးလႆႈငၢႆႈငၢႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်လီၼွင်ႇတႃႉမႆႈၸႂ်တႄႉ တေပဵၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ဝႆႉၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈၶိုၼ်းမႃးထတ်းတူၺ်း လွင်ႈဢၼ်ၶၢဝ်ႇ SSPP ၶဝ်လႆႈတႅမ်ႈတၢင်ႇၸိူဝ်းၼႆႉ ဢၼ်တီႈတႃႇတေၵူတ်ႇထတ်းၽဵဝ်ႈမူၺ်ႉယႃႈမဝ်းၵမ်သေ တေႁဵတ်းၶႅင်ႇတႃႉၸုမ်းသိုၵ်းဝႃႉ ဢၼ်ဝႃႈၼၼ်ႉ ဢမ်ႇတၼ်းသိုၵ်းဝႃႉလႆႈၶႃႈ။ ၵွပ်ႈသင်လႄႈၼႆ ၵၢၼ်ဝၢင်းၽႅၼ်ၼႆႉ ပိူၼ်ႈပေႃးဝၢင်းၽႅၼ်မႃးတဵမ်ၵႂႃႇယဝ်ႉ။ SSPP တိုၵ်ႉမႃးဝၢင်းၽႅၼ်ဢဝ်ၸမ်ၸမ်ၼႆႉ ဢဝ်တၢင်ႇၼႃႈၼႄသိုၵ်းမၢၼ်ႈ။ သိုၵ်းမၢၼ်ႈလႄႈတင်းသိုၵ်းဝႃႉ ပိူၼ်ႈပေႃးပဵၼ်တူဝ်လဵဝ်ၵၼ်ယဝ်ႉၼႆ SSPP သမ်ႉပႆႇႁူႉတူဝ်ဝႃႈ ႁဝ်းတိုၵ်ႉမီးမၢၼ်ႈယူႇတၢင်းလင်ပၼ်ႁႅင်းႁဝ်းၼႆ။ ဢၼ်ၼၼ်ႉပဵၼ်လွင်ႈတၢင်းဝူၼ်ႉဢၼ်တူၵ်းတႅမ်ႇ လႄႈ ဢၼ်ဢမ်ႇမီးၵႃႈၶၼ် ၼႂ်းမုၵ်ႉၸုမ်း SSPP ၶႃႈတႄႉတႄႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ၽႅၼ်ၵၢၼ်မီးဝႆႉၼၼ်ႉၼႆႉ ဢၼ်ၶဝ်ၽႅၼ်ၵၢၼ်မီးဝႆႉၼၼ်ႉ ပဵၼ်ၸိူင်ႉႁိုဝ်။ ၽႅၼ်ၵၢၼ်မီးဝႆႉၼၼ်ႉ ပိူၼ်ႈပေႃးၽႅၼ်ၵၢၼ်မႃးပဵၼ်ပီယၢဝ်းၶၢဝ်းႁိုင်ယဝ်ႉ တဵမ်မိူဝ်ႈပိူၼ်ႈတေၸႃႉၶဝ်ႈယိုတ်းငဝ်ႈငုၼ်း SSPP ဝၢၼ်ႈႁႆးၼၼ်ႉသေ ဢဝ်ၶေႃႈဢၢင်ႈဝႃႈ ၽူႈၼမ်းၼၢႆးမၢႆၼိုင်ႈ ၽူႈၼမ်းၼၢႆးမၢႆသွင် ၽူႈၼမ်းၼၢႆးမၢႆသၢမ် မိုဝ်းသၢႆႉမိုဝ်းၶႂႃ ၶွင်ၸဝ်ႈၸေႃးမိူင်းၼႆႉ ပဵၼ်ၽႂ်ၼႆ ပိူၼ်ႈလၢတ်ႈဢွၵ်ႇမႃးဢေႃႈၶႃႈ။ ဢၼ်ပဵၼ်ၸိုဝ်ႈတႆးတႄႉ ၵူၺ်းၵႃႈဝႃႈ ပိူၼ်ႈတိုၵ်ႉဢဝ်ၸိုဝ်ႈသဵင် ပိူၼ်ႈတိုၵ်ႉဢဝ်ၸိုဝ်ႈသဵင် ဢၼ်ဝႃႈပဵၼ်တႆးၼၼ်ႉၶႃႈၼႃႇၼေႃႈ။ ၸိုဝ်ႈသဵင်ဢၼ်ဝႃႈပဵၼ်တႆးၼၼ်ႉႁေ တႃႇတေလွၵ်ႇၸႂ်ႉၼႂ်းမုၵ်ႉၸုမ်း SSPP တႃႇႁႂ်ႈ SSPP ၼႆႉ တေလႆႈႁပ်ႉဢဝ်တၢင်းၽိတ်း ဢၼ်ဝႃႉၶဝ်ယၢမ်ႈႁဵတ်းမႃး လႆႈသၢင်ႈတပ်ႉသိုၵ်းမႃးလႄႈ လႆႈသၢင်ႈႁူင်းတူမ်ႈယႃႈမႃး လႆႈမၢၵ်ႈမီးလီပဵၼ်မႃးၸိူဝ်းၼၼ်ႉၼႆ ပိူၼ်ႈတေဢဝ်တၢင်းၽိတ်း ဢၼ်ႁဵတ်းႁုင်ယႃႈတူမ်ႈယႃႈၼၼ်ႉသေ မႃးပူဝ်ႉပၼ်ၼႂ်းၸုမ်း SSPP။ ၵွပ်ႈၼၼ်လႄႈ ဝႃႉၼႆႉ လႅတ်းသေ SSPP ပၢၵ်ႇပုၼ်ႈႁဵင်ပုၼ်ႈၶႃႈ။ ၵူၺ်းၵႃႈ SSPP ၼႆႉ တေဝႃႈဢမ်ႇလႅတ်းၵေႃႈ သမ်ႉၸႂ်ႉဢႃႇၼႃႇမိူၵ်ႈတေႃႇၵူၼ်းမိူင်း၊ တေဝႃႈလႅတ်းၼႆၵေႃႈ သမ်ႉယွမ်းႁဵတ်းၶီႈၶႃႈပိူၼ်ႈ ႁႂ်ႈပိူၼ်ႈလွၵ်ႇၸႂ်ႉၵိၼ်လဵၼ်ႈယူႇဝၼ်းဝၼ်းၼႆၵေႃႈ ၶႃႈၵေႃႈဢမ်ႇပွင်ႇၸႂ်ၼႆၶႃႈၼေႃႈ။ ပေႃးဝႃႈလၢတ်ႈၵႂႃႇ သမ်ႉတေဝႃႈ မႂ်းၼႆႉၸင်းႁဝ်းၼႃႇလူင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၼႂ်းဝၼ်းထီႉ 24 9 လိူၼ်ၼႆႉၶႃႈၼေႃႈ ပီ 2025 ယၢမ်း 1 မူင်း 15 မိၼိတ်ႉသေ လၢႆမွင်ၸႂ်ၸွမ်း သိမ်ႇၵျွင်းလႄႈၵျွင်းသွမ်း ဝၢၼ်ႈပၢင်တီး ဢိူင်ႇမိူင်းတၢင် တူင်ႇဝဵင်းၵျွၵ်ႉမႄးတႄႉတႄႉ သင်ႇၶႃႇလႄႈတၵႃႇတင်းသဵင်ႈၵေႃႈ ႁႂ်ႈလွတ်ႈၽေးၵၼ်သေၵမ်း။ ဢၼ်ၼႆႉၵေႃႈ တေပဵၼ်ၵျွင်းၶႃႈၼေႃႈ၊ တေပဵၼ်ၵျွင်းမုၼ်ၸဝ်ႈ တီႈပၢင်တီး ဢိူင်ႇမိူင်းတၢင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇၺႃး သိုၵ်းမၢၼ်ႈ မိူၵ်ႈၼႃႈၵမ်ႇ ဢဝ်မၢၵ်ႇလူင်ပွႆႇႁမ်းသႂ်ႇလႄႈ တေၺႃး ၵျွင်းလႄႈၵျွင်းသွမ်း တီႈပၢင်တီး ဢိူင်ႇမိူင်းတၢင်ၼၼ်ႉ ပဵၼ်လွင်ႈလူႉယႂ်ႇသုမ်းလူင်တႄႉတႄႉၼႆၶႃႈၼေႃႈ။ ပဵၼ်လွင်ႈလူႉယႂ်ႇသုမ်းလူင်တႄႉတႄႉၼႆ။ ဢၼ်ၼႆႉၵေႃႈ ပွင်ႇဝႃႈ လီမႆႈၸႂ် လီဢီးလူ လီမႆႈၸႂ် လီဢီးလူ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸုမ်းသင်ႇၶႃႇၸဝ်ႈၶႃႈတႄႉတႄႉ။ ၵူၺ်းၵႃႈ ႁဝ်းၶႃႈတေဝႃႈၸိူင်ႉႁိုဝ်လႃႇၼႆၵေႃႈ ႁဝ်းၶႃႈၵေႃႈသမ်ႉ ဢမ်ႇၸၢင်ႈဝႃႈႁိုဝ်ၼၼ်ႉၶႃႈၼႃႇၼေႃႈ။ ဢမ်ႇၸၢင်ႈဝႃႈႁိုဝ် ၵွပ်ႈပိူဝ်ႈၼၼ်လႄႈ ႁဝ်းမီးသိုၵ်းၵေႃႈ သမ်ႉပဵၼ်သိုၵ်းၶီႈၶႃႈ။ ႁဝ်းမီးသိုၵ်းၵေႃႈ သမ်ႉပဵၼ်သိုၵ်းဢိူၼ်ႇဢိူဝ်ႈသဝ်းၼဝ်း။ ႁဝ်းမီးသိုၵ်းၵေႃႈ သမ်ႉပဵၼ်သိုၵ်းဢၼ်ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸႃႉၵႂႃႇၸိူဝ်းၼႆႉၵေႃႈ ၶႃႈၵေႃႈဢမ်ႇပႆႇပွင်ႇၸႂ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ၸိူဝ်းၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈဢွင်ႇၵႂႃႇ 90% ယဝ်ႉ။ ၵူၺ်းၵႃႈ ဢၼ်ႁဝ်းၶႃႈတေသုမ်းထႅင်ႈ 100% ၼၼ်ႉ တေပဵၼ်လွင်ႈတၢင်းဢၼ် SSPP ၶႃႈ တူၵ်းသုမ်း။ လီမႆႈၸႂ်တႄႉတႄႉၶႃႈ။ ဢၼ်တူၵ်းသုမ်းၼၼ်ႉ ပဵၼ်တႆးႁဝ်းၶႃႈလၢႆလၢႆၶႃႈ။ ဢမ်ႇၸႂ်ႈၸၢဝ်းၶိူဝ်းပိူၼ်ႈၶႃႈၼႃႇ၊ ပဵၼ်ၸၢဝ်းၶိူဝ်းတႆးႁဝ်းၶႃႈလၢႆလၢႆ။ ဢေႃႈၶႃႈ မိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းမၼ်းပွတ်းပွတ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၵႂႃႇ ၸိူင်ႉၼႆၵေႃႈ ဢိတ်းဢွတ်းၵွၼ်ႇၶႃႈၼေႃႈ။ ႁဵၼ်းၸူမ်းၼႂ်းမႂ်ႇသုင်ၵူႈၵေႃႉတီႈ